မႂ်ႇသုင်တင်းသဵင်ႈၶႃႈၼေႃႈ၊ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်းႁဝ်းၶႃႈၼႆႉ တင်းသဵင်ႈယူႇၶႃႈဢေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းပိုၼ်းၵႅပ်ႈလႄႈ ၵၢၼ်တူဝ်ထူပ်းၶွင်ၸၢႆးတႆးဢွၼ်ႇမိူင်းလွႆၶေႃ ဢမ်ႇၼၼ် မိၼ်းၽူဝ်းၶဵဝ် ၼႆၼၼ်ႉသေ တေမႃးသိုပ်ႇလဝ်ႈလၢတ်ႈၼႄပၼ်ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ ၶႃႈႁဝ်းၶႂ်ႈမႃးလၢတ်ႈၼႄလွင်ႈဝႃႈ ပီႈၼွင်ႉႁဝ်းၶဝ်ၵူႈၵေႃႉ တေႁူႉၸၵ်းၵၼ်ယူႇၶႃႈၼေႃႈ။ ၸၢႆးတႆးဢွၼ်ႇမိူင်းလွႆၶေႃ ပဵၼ်ၽူႈတိုၵ်းသူၼ်းတၢင်းၵၢၼ်မိူင်းၵၢၼ်သိုၵ်း ၶွင်ၵၢၼ်သိုၵ်းၵၢၼ်မိူင်းတႆးၵေႃႉၼိုင်ႈၼႆၵေႃႈဝႃႈလႆႈ။ မိူဝ်ႈၵူႈပွၵ်ႈယူႇတီႈၼႂ်းမိူင်းထႆးသေ သူၼ်းတုမ်ၵၢၼ်ဝၢၼ်ႈၵၢၼ်မိူင်းလႄႈ မိူဝ်ႈလဵဝ်ၼႆႉ ပွၵ်ႈမႃးယူႇတီႈၼႂ်းမိူင်းတႆးႁဝ်းၶႃႈသေ သူၼ်းတုမ်လွင်ႈၵၢၼ်ဝၢၼ်ႈၵၢၼ်မိူင်း ၸိူင်ႉၼႆၶႃႈၼေႃႈ။ ပေႃးယူႇတီႈၵူၼ်းၵေႃႉၼိုင်ႈသေဝႃႈၵေႃႈဝႃႈ ယူႇၽၢႆႇၼိုင်ႈယဝ်ႉ ပဵၼ်ၸႂ်ၽၢႆႇၼိုင်ႈသေယဝ်ႉၵေႃႈ တဵၵ်းတဵင်ႁဵတ်းလၢတ်ႈလွမ်ႉၼီလိူဝ် ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈတႆးႁဝ်းၼႆၵေႃႈဝႃႈလႆႈၶႃႈၼေႃႈ။ ဝႃႈသိုဝ်ႈသိုဝ်ႈမၼ်းၵေႃႈၶႃႈၼႃႇ။ ၵူၺ်းၵႃႈ ၶႃႈၵႂႃႇႁၼ်မႅၼ်ႈ ၽိုၼ်လိၵ်ႈဢၼ်ၼိုင်ႈ ဢၼ်ၸဝ်ႈပႆႇၵမ်ႁဝ်းႁၵ်ႉထုင်ႉယိူင်းၼၼ်ႉ တႅမ်ႈဢွၵ်ႇဝႆႉ ၶေႃႈထတ်းသၢင် ပိုၼ်းတူဝ်ၶွင်ၸၢႆးတႆးဢွၼ်ႇမိူင်းလွႆၶေႃၼႆႉ ၶႃႈဝူၼ်ႉဝႃႈ လီသူၼ်ၸႂ်တႄႉတႄႉၼႆလႄႈ ၶႃႈလႆႈဢဝ်မႃးလဝ်ႈလၢတ်ႈၼႄပၼ်ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈၼေႃႈ။ ၼႂ်းၽိုၼ်လိၵ်ႈၼၼ်ႉတႄႉၵေႃႈ တႅမ်ႈဝႆႉဝႃႈ တႆးဢွၼ်ႇမိၼ်းၽူဝ်းၶဵဝ် ဢမ်ႇၼၼ် ဢၢႆႈၸွၵ်ႇ လႆႈၵူႈယိမ်ငိုၼ်းတီႈပီႈၼွင်ႉတႆးၼႂ်းမိူင်းထႆး တႃႇသိုဝ်ႉၶိူင်ႈႁဵတ်းဝႂ်ၵပ်းတူဝ်တႆး တႃႇလၢၼ်ႉပၢႆ တေႃႇထိုင်တေႃႈလဵဝ် ဢမ်ႇပႆႇသႂ်ႇတႅၼ်းၶိုၼ်းသဵင်ႈ။ ၸၢႆးတႆးဢွၼ်ႇလွႆၶေႃ ဢမ်ႇၼၼ် ဢၢႆႈၸွၵ်ႇ ၼႂ်းဝႂ်ၵပ်းတူဝ်မိူင်းထႆး ဝႂ်သီၶဵဝ်ၶွပ်ႇလႅင် တေသႂ်ႇၸိုဝ်ႈဝႆႉဝႃႈ မိၼ်းၽူဝ်းၶဵဝ် လႆႈႁူမ်ႈၵၼ်တင်း သူႉဝၼ်း သွႆႈၵမ်းသႅင် လႄႈ ပီႈၼွင်ႉတႆးမိူင်းဢမေႇရိၵၢၼ်ႇသေ တင်ႈၸုမ်းတႃႇၵဵပ်းသဵၼ်ႈမၢႆလၢႆးၸိုဝ်ႈပီႈၼွင်ႉတႆးၼႂ်းမိူင်းထႆးသေ လႆႈယွၼ်းၵူႈငိုၼ်းတီႈပီႈၼွင်ႉတႆးဝႆႉ တႃႇတေႁဵတ်းဝႂ်ၵပ်းတူဝ်ပၼ်။ တႄႇၸဵမ်မိူဝ်ႈပီ 2019 မႃး တေႃႇထိုင်ယၢမ်းလဵဝ် ငိုၼ်းလၢၼ်ႉပၢႆ တူၵ်းငိုၼ်းမၢၼ်ႈႁဵင်သႅၼ်ပၢႆ သႂ်ႇတႅၼ်းၶိုၼ်း ဢမ်ႇပႆႇတူၵ်းၶိုင်ႈသေ ပႆႇဢမ်ႇၵႃး ပၢႆႈပၢႆႈမႃးယူႇၼႂ်းမိူင်းတႆးသေ ၼႄးၶိုၼ်းပီႈၼွင်ႉတႆး ၸိူဝ်းႁဵတ်းၵၢၼ်ယူႇၼႂ်းမိူင်းထႆးဝႃႈ ပဵၼ်ၵူၼ်းပႅတ်ႈလၢႆ ၵူၼ်းလိုမ်းၶိူဝ်း ၵူၼ်းပၢႆႈဝၢၼ်ႈပၢႆႈမိူင်းၼႆလူးၵွၼ်ႇ။ ၸၢႆးတႆးဢွၼ်ႇၼႆႉ ယၢမ်ႈၶဝ်ႈယူႇၼႂ်းမုၵ်ႉၸုမ်းၸၢဝ်းၶိူဝ်းတႆးတူင်ႉၼိုင် တူင်ႇဝူင်းၵူၼ်းတႆးမႃး ယွၼ်ႉပိူဝ်ႈပူၼ်ႉပႅၼ်ပၵ်းပိူင်မုၵ်ႉၸုမ်း ဢဝ်ၸႂ်ၸဝ်ႈၵဝ်ႇႁဵတ်းလူင်ၵႂႃႇ ဢမ်ႇထၢမ်တၢင်းႁၼ်ထိုင်မုၵ်ႉၸုမ်းဢွၼ်တၢင်းသေႁဵတ်းလႄႈ လႆႈထုၵ်ႇလိုပ်ႈဢွၵ်ႇၼႂ်းမုၵ်ႉၸုမ်းၸၢဝ်းၶိူဝ်းတႆးၼႂ်းၵဵင်းမႆႇသေ ဢွၵ်ႇမႃးတူင်ႉၼိုင်ၸွမ်းဢူၺ်းၵေႃႉမၼ်းၸၢႆး။ ဝၢႆးသေမၼ်းၸၢႆးဢွၵ်ႇမႃးတူင်ႉၼိုင်ၸွမ်းဢူၺ်းၵေႃႉတၢင်းၼွၵ်ႈယဝ်ႉ မႂ်ႇမႂ်ႇတႄႉၵေႃႈ မီးၼမ်ႉမီးတူဝ်ယူႇ လႆႈၶွၼ်ႈႁႅင်းပီႈၼွင်ႉတႆး တုၵ်းယွၼ်းႁႂ်ႈတပ်ႉသိုၵ်းတႆးသၢမ်တပ်ႉသိုၵ်းၽွမ်ႉႁူမ်ႈၵၼ် မိူၼ်ၼင်ႇ တပ်ႉသိုၵ်းလွႆတႆးလႅင်း၊ တပ်ႉသိုၵ်းဝၢၼ်ႈႁႆး၊ တပ်ႉသိုၵ်းမိူင်းလႃးၼႆသေ ယၢမ်ႈဢွၼ်ၵၼ် ယၢမ်ႈဢွၼ်ဢဝ်ၵူၼ်းမိူင်းၵႂႃႇပၢႆႈႁူမ်ႈၼႄၵၢင်ၸႂ်ထိုင်လွႆတႆးလႅင်း ၽွင်းပီမႂ်ႇတႆးလႄႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၵၼ်သေ မိူဝ်ႈၼၼ်ႉ ၶဵင်ႇပၢင်ၵႅဝ်ႈလႆႈၽိတ်ႈမွၵ်ႇႁႂ်ႈၽူႈတၢင်တူဝ်ၵူၼ်းမိူင်းၶိုၼ်ႈမွၵ်ႇလၢတ်ႈၼိူဝ်ပၢင်ၵႅဝ်ႈၼႆသေတႃႉ ယွၼ်ႉတႆးဢွၼ်ႇမိူင်းၵုမ်ႇ ၼင်ႈလၢႆးၶဝ်ႈၼိူဝ်လႅင်းယူႇၵူၺ်းလႄႈ ဢမ်ႇလႆႈငိၼ်းသဵင်ပိူၼ်ႈၽိတ်ႈမွၵ်ႇႁွင်ႉသေ ဢဝ်ၵၢတ်ႇပႅတ်ႈ။ ဝၢႆးသေၼၼ်ႉမႃးယဝ်ႉ မၼ်းၸၢႆးၵႆႉၵႆႉလတ်းၶဝ်ႈႁူၺ်ႈၶဝ်ႈလွႆ လႃႇၵဝ်ႇသေၼႄး တပ်ႉသိုၵ်းဝၢၼ်ႈႁႆးဝႃႈပဵၼ်သိုၵ်းႁပ်ႉၸၢင်ႈတပ်ႉသိုၵ်းဝႃႉ တပ်ႉသိုၵ်းၸူၼ် လႃႇသေၼႄးပႃႇတီႇၵၢၼ်မိူင်း လႃႇသေၼႄးၵူၼ်းမိူင်းတႆးဝႃႈ ဢမ်ႇႁူႉသင်ၼႆလူင်ၵႂႃႇသေ ႁဵတ်းႁႂ်ႈၵူၼ်းၸိူဝ်းဢၼ်ပၼ်ႁႅင်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶဝ် ဢမ်ႇပေႃးၸႂ်ၼိူဝ်မၼ်းၸၢႆးႁႅင်းတႄႉတႄႉလႄႈ မၢင်ၵေႃႉယင်းလၢတ်ႈဝႃႈ တႆးဢွၼ်ႇပဵၼ်မႃဢၼ်ႁူဝ်ပေႃႈလူင်ယွတ်ႈသိုၵ်းလဵင်ႉဝႆႉၼႆလူးၵွၼ်ႇ။ ယွၼ်ႉၵုမ်ႇဢွၵ်ႇမႃးလၢႆးလၢတ်ႈယူႇၼိူဝ်လႅင်းၵူႈဝၼ်းသေ မီးၵူၼ်းၶဝ်ႈထွမ်ႇၼမ်လႄႈ မီးလွင်ႈထၢင်ႇယႂ်ႇတူဝ်သေ တင်းယဵပ်ႇမိူင်းလႆႈႁူမ်ႈၵၼ်ၵၢဝ်ႇၼႄပႃးၸဝ်ႈသင်ႇၶႃႇလႄႈ ၸဝ်ႈသြႃႇ ၽူႈၼႄတြႃးၸိုဝ်ႈသဵင်ယႂ်ႇၼႂ်းဝဵင်းတၢင်ႉယၢၼ်း ဢၼ်ယၢမ်ႈတႅမ်ႈလိၵ်ႈတႆးဢွၵ်ႇတင်းၼမ်တင်းလၢႆလူးၵွၼ်ႇ။ ယွၼ်ႉသႄႉၼႄပႃးၸဝ်ႈရႁၢၼ်းသင်ႇၶႃႇႁႅင်းၼႃႇပူၼ်ႉတီႈသေ ႁဵတ်းႁႂ်ႈၵူၼ်းတင်းၼမ်ဢမ်ႇႁၼ်ၸႂ်လႄႈ လႆႈဢွၼ်ၵၼ်မႃးသၼ်ၶတ်းယဵပ်ႇမိူင်းလႄႈတႆးဢွၼ်ႇတင်းၼမ်သေ ထိုင်တီႈႁွင်ႈၶၢဝ်ႇတႆးလွတ်ႈလႅဝ်း ပေႃးလႆႈဢွၵ်ႇမႃးၸီႉၸႅင်ႈဝႃႈ တႆးဢွၼ်ႇလႄႈယဵပ်ႇမိူင်းၶဝ်သွင်ၵေႃႉ ၼႆႉဢမ်ႇၸႂ်ႈၵူၼ်းၼႂ်းမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးသင်ၼႆယဝ်ႉ။ ဝၢႆးသေၼၼ်ႉမႃး ႁဵတ်းႁႂ်ႈမီးၸႂ်ၼိူဝ်ၶွင်ႇသီႇဢဝ်ၶိုၼ်းၸိုင်ႈတႆးသေ လႆႈၵၢဝ်ႇသႄႉၼႄးၸဝ်ႈႁူဝ်ပဝ်ႈလူင်ယွတ်ႈသိုၵ်း ပဵၼ်မၢင်ပွၵ်ႈမၢင်ၶၢဝ်း။ ဝၢႆးၼႆႉ မီးသူႉဝၼ်း သွႆႈၶပ်းသႅင် ၽူႈယၢမ်ႈၶဝ်ႈၸုမ်းလႄႈ ႁူမ်ႈတူင်ႉၼိုင်လူင်ပွင်ၸိုင်ႈမိူင်းတႆး မိူဝ်ႈပီ 2015 ၼၼ်ႉ လႆႈမႃးႁူၺ်းတႆးဢွၼ်ႇ ၵေႃႇတင်ႈၸုမ်း ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆး ပီ 2019 တီႈၵဵင်းမႆႇ။ တႆးဢွၼ်ႇပဵၼ်ႁူဝ်ၼႃႈ သူႉဝၼ်း သွႆႈၶမ်းသႅင် ပဵၼ်တီႈၵိူဝ်းၵုမ်သေ ႁဵတ်းလုမ်းႁဵတ်းၸၢႆးဝႆႉၼႂ်းသူၼ် တိုၵ်းသူၼ်းၵူၼ်းမိူင်းမႃးၶဝ်ႈႁူမ်ႈႁွမ်းတင်းၼမ်တင်းလၢႆ မီးၵိင်ႇၽႄၵႂႃႇလၢႆတီႈ ၵုင်းထဵပ်ႈ၊ သူၼ်းပူႇရီး၊ ရယွင်း၊ လမ်းပုၼ်း၊ မိူင်းၾၢင်၊ ၶျႆးပၵၢၼ်း၊ ၵဵင်းႁၢႆး၊ မႄႈသၢႆ၊ ႁၢတ်ႇယႂ်ႇ ၸဵမ်ၸိူဝ်းၼႆႉ မီးလုၵ်ႈၸုမ်းဢၢၼ်ႇႁူဝ်ႁဵင် ၵဵပ်းသဵၼ်ႈမၢႆပီႈၼွင်ႉတႆးၵႂႃႇလၢႆလၢႆမိုၼ်ႇၵေႃႉသေ မီးၵေႃၽႄၵႂႃႇထိုင်ၼႂ်းမိူင်းတႆးလႄႈ တႆးဢွၼ်ႇလႆႈယွၼ်းၵူႈငိုၼ်းတီႈပီႈၼွင်ႉတႆးၼႂ်းၵေႃ တႃႇသိုဝ်ႉၶိူင်ႈႁဵတ်းဝႂ်ၵပ်းတူဝ်တႆး တႃႇသွင်ၶိူင်ႈ သၢင်ႈငိုၼ်း 1,200,000 ဝၢတ်ႇ၊ တႃႇၶၢဝ်းတၢင်း 2 ပီၼႆႉသေ ၼႂ်းၶၢဝ်းတၢင်းမၼ်းၸၢႆးပဵၼ်ၽူႈဢွၼ်ႁူဝ်ၼႆႉ ပီႈၼွင်ႉတႆးၼႂ်းမိူင်းထႆး လႆႈသုမ်းငိုၼ်းသုမ်းၶၢဝ်းယၢမ်းတင်းၼမ်လႄႈ ငိုၼ်းၵႃႈၸႂ်ႉၸၢႆႇ ၵႃႈႁဵတ်းလုမ်း တီႈယဝ်ႉတီႈ ၵႃႈၵိၼ် ၵႃႈၶိူင်ႈၸႂ်ႉတိုဝ်း ႁွင်ႈၶဝ်ႈ ၼပ်ႉႁူဝ်သိပ်းလၢၼ်ႉ တေတူၵ်းမႅၼ်ႈသႅၼ်မၼ်း ဢမ်ႇယွမ်းမိုၼ်ႇသႅၼ်။ ၽွင်းတႆးဢွၼ်ႇပဵၼ်ႁူဝ်ၼႃႈယူႇသေ ၵဵပ်းၸိုဝ်ႈၵူၼ်းမိူင်း တႃႇႁဵတ်းဝႂ်ၵပ်းတူဝ်ပၼ်ၼၼ်ႉ တႆးဢွၼ်ႇလႆႈမီးငိုၼ်းလိူၼ်လႄႈ ၵႃႈႁွင်ႈပၼ်လႄႈ တႆးဢွၼ်ႇဢမ်ႇလႆႈႁဵတ်းၵၢၼ်သင်။ ငိုၼ်းဢၼ်ပီႈၼွင်ႉတၢင်ႇတီႈၸွႆႈမႃးပၼ်မၼ်းၸၢႆးၵေႃႈ မီးတင်းၼမ်သေ မၼ်းၸၢႆးၵုမ်ႇလၢႆးၼိူဝ်ၾဵတ်ႉသေ လႃႇသႄႉၼႄး ၵေႃႉၼၼ်ႉၵေႃႉၼႆႉ မုၵ်ႉၸုမ်းၼိုင်ႈယဝ်ႉၸုမ်းၼိုင်ႈ ၸဝ်ႈၼိုင်ႈယဝ်ႉၸဝ်ႈၼိုင်ႈ ယူႇတိၵ်းတိၵ်းသေ ႁဵတ်းႁႂ်ႈၼႃႈၵၢၼ်ဢမ်ႇၶိုပ်ႈၼႃႈလႆႈလႄႈ ၸၢႆးသၢႆမိူင်း လႆႈႁွင်ႉပၢင်ၵုမ်သေ ပူတ်းတႆးဢွၼ်ႇပဵၼ်ႁူဝ်ၼႃႈဢွၵ်ႇပႅတ်ႈသေ မီးလွင်ႈလိူၵ်ႈႁူဝ်ၼႃႈမႂ်ႇ လႆႈလိူၵ်ႈၸၢႆးၵျေႃႇထုၼ်းပဵၼ်ႁူဝ်ၼႃႈ တႅၼ်းတႆးဢွၼ်ႇၵႂႃႇ။ ယွၼ်ႉယူႇမိူင်းထႆးၵေႃႈ ဢမ်ႇမီးၼႃႈၵၢၼ်ႁဵတ်းယဝ်ႉလွင်ႈၼိုင်ႈ၊ ယွၼ်ႉမိူဝ်ႈပူၼ်ႉမႃး ၵုမ်ႇလႃႇၵေႃႉယဝ်ႉၵေႃႉ သႄႉၼႄးၸုမ်းယဝ်ႉၸုမ်း ၸဝ်ႈယဝ်ႉၸဝ်ႈသေ တၢင်းၵႂႃႇၵႅပ်ႈလူင်း။ မီးပွၵ်ႈၼိုင်ႈ ၽွင်းၶဝ်ဢုပ်ႇၵုမ်ၵၼ်ၼႂ်းဢွၼ်ႊလၢႆႊၼၼ်ႉ သူႉဝၼ်း သွႆႈၶမ်းသႅင် လႆႈၵပ်းသိုပ်ႇၸဝ်ႈသီႇႁႃႉမိူင်းၼွင်ပၼ်တႆးဢွၼ်ႇသေ တႆးဢွၼ်ႇလႆႈယုၵ်ႉမိုဝ်းဝႆႈယွမ်းၼွမ်းၸဝ်ႈသီႇႁႃႉလႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး လွင်ႈလႆႈဝႃႈ ဢမ်ႇလီၵၢဝ်ႇသႄႉၼႄး ပွင်ႉလႃႇမိူဝ်ႈပူၼ်ႉမႃးၸိူဝ်းၼၼ်ႉ။ ဝၢႆးၼၼ်ႉ ယူႇဢမ်ႇပေႃးႁိုင်သေ လႆႈဢဝ်သႃႉမွၵ်ႇမႆႉ ၵႂႃႇၵၼ်ႇတေႃးလုမ်း RCSS တီႈၵဵင်းမႂ်ႇသေ လႆႈတိုၵ်းသူၼ်းၵူၼ်းၸိူဝ်းပၼ်ႁႅင်းမၼ်းၸၢႆး ႁူမ်ႈၸွႆႈထႅမ်သိုဝ်ႉသွၵ်းတိၼ်သိုၵ်းပၼ် တီႈၵွင်းမုင်ႈမိူင်း တႃႇ 250 ၵူႈသေ လႆႈပွၵ်ႈမႃးယူႇၼႂ်းမိူင်းတႆးသီႇသႅင်ႇ။ ၶၢမ်ႇၸၢင်ႈပိုၼ်ၽၢဝ်ႇဝႃႈ တေဢမ်ႇယုင်ႈၵၢၼ်မိူင်းထႅင်ႈယဝ်ႉၼႆသေတႃႉ ဝၢႆးၼႆႉ လႆႈၶဝ်ႈၵႂႃႇယူႇၼႂ်းၼႃႈတီႈဝၢၼ်ႈႁႆးသေ သႄႉၼႄးၵူၼ်းမိူင်းၸိူဝ်းၵႂႃႇႁဵတ်းၵၢၼ်ၼႂ်းမိူင်းထႆး၊ သႄႉၼႄးၸဝ်ႈသင်ႇၶႃႇၸိူဝ်းၵႂႃႇႁဵတ်းလိၵ်ႈၼႂ်းမိူင်းထႆးလႄႈ သႄႉၼႄးၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးယူႇ ဝၼ်းဝၼ်းၶိုၼ်းၶိုၼ်း တေႃႇတေႃႇလဵဝ်။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈၼေႃႈ။ ပၢႆးၵႂၢမ်း ၶေႃႈထတ်းသၢင်လွင်ႈ ပွတ်းဢွၼ်ႇတွၼ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ ၾဵတ်ႉပုၵ်ႉ ႁဝ်းႁၵ်ႉထုင်ႉယိူင်းသေ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။